မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 13 3 လိူၼ် ပီ 2026 ၶႃႈ။ မိူဝ်ႈၼႆႉဝၼ်းထီႉ 12 ၵေႃႈ ၶႃႈၸၢႆးဝၼ်း ဢမ်ႇလႆႈလူင်းၶၢဝ်ႇဝႆႉပၼ်ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးတေႃႇတႆႇဢဝ်ၶၢဝ်ႇလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၼႄၶႆႈၼႄပီႈၼွင်ႉၶဝ်ၵႂႃႇ ၵမ်းဢိတ်းၵမ်းဢွတ်း တေမီးၶၢဝ်ႇပလွင် TNLA မိူင်းတႆးပွတ်းႁွင်ႇလႄႈ ၵၢၼ်ၽွမ်ႉႁူမ်ႈတႆးႁဝ်းၶႃႈ တေပေႃႇပွၵ်ႈပဵၼ်မႃးလွႆးလွႆး ဢၼ်ဝႃႈၼၼ်ႉၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပႂ်ႉမုင်ႈမွင်းပၼ်ႁႅင်းယူႇတႃႇသေႇ။ ၵူၺ်းၵႃႈ လွင်ႈမုင်ႈမွင်းၵူၼ်းမိူင်းတႆးႁဝ်းၶႃႈၼၼ်ႉ ယႃႇပေပၼ်ႁႂ်ႈမွင်းမိူၼ်ၸိူင်ႉၼင်ႇ ၼူၵ်ႉၶုမ်မွင်းႁၢင် ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်ၼႆႉမွင်း ပေႃးဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈတႄႉ ပေႃးဝႃႈလႆႈႁၼ်တပ်ႉသိုၵ်းတႆးႁဝ်းၶႃႈ သွင်ၸုမ်းမႃးၵိၼ်ၶဝ်ႈၵုမ်းမူႇႁူမ်ႈၵၼ်ယဝ်ႉ ပေႃးၼႆၸိုင် လွင်ႈတၢင်းသိူဝ်း လွင်ႈတၢင်းၵျေႃႇၸႂ်ၼၼ်ႉ တေၼမ်ၶိုၼ်ႈမႃးတႄႉတႄႉဝႃႈဝႃႈ။ ၵူၺ်းၵႃႈဝႃႈ သင်ဝႃႈပီႈၼွင်ႉႁဝ်းၶဝ် လႆႈၵမ်ႉထႅမ်ပၼ်ႁႅင်းၵႂႃႇတင်းသွင်ၽၢႆႇယဝ်ႉၼႆ ၽၢႆႇၼိုင်ႈ ယႃႇပေႁဵတ်းလွင်ႈဢၼ်လွၵ်ႇလႅၼ်ပႅတ်ႉတႃပေႃႈမႄႈပီႈၼွင်ႉၵူၼ်းမိူင်း။ ယဝ်ႉၵေႃႈထႅင်ႈလွင်ႈၼိုင်ႈ ၽၢႆႇဢၼ်ယၢမ်ႈလႅၼ်ၼၼ်ႉၵေႃႈ သင်ဝႃႈမီးလွင်ႈမူၼ်ႉမႄးမႃး ပေႃးၼႆၸိုင် တေလႆႈယုၵ်ႉယွင်ႈၵမ်ႉထႅမ်ပၼ်ႁႅင်းတႄႉတႄႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၸင်းၽၢႆႇ SSPP သေ တေဢွၵ်ႇမႃးသႄႉ SSPP လွင်ႈလီဢၼ် SSPP ၶဝ်ႁဵတ်းဢမ်ႇမီးႁႃႉၼႆ ၵေႃႈဢမ်ႇၸႂ်ႈၶႃႈၼေႃႈ။ ၵူၺ်းၵႃႈ ဢၼ်ၶႃႈႁဝ်းဢွၵ်ႇမႃးတုၵ်းယွၼ်းၼႆႉ ၵွပ်ႈသင်လႄႈ ၶႃႈႁဝ်းဢွၵ်ႇမႃးတုၵ်းယွၼ်းလႃႇ ၵွပ်ႈသင်လႄႈ ၶႃႈႁဝ်းဢွၵ်ႇမႃးတုၵ်းယွၼ်းလႃႇ ပေႃးၼႆၸိုင် လွင်ႈတၢင်းဢၼ်ၶႃႈႁဝ်းဢွၵ်ႇမႃးတုၵ်းယွၼ်းၼႆႉ တေပဵၼ်လွင်ႈတၢင်းဢၼ်ဝႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ လႆႈတုၵ်ႉၶမႃး ပီယၢဝ်းၶၢဝ်းႁိုင်ယဝ်ႉ ထိုင်တေႃႇယၢမ်းလဵဝ်ၼႆႉ ႁဝ်းၶႃႈၵေႃႈ တိုၵ်ႉလႆႈတုၵ်ႉၶယူႇ။ ၵူၺ်းၵႃႈ သင်ဝႃႈ SSPP ႁိုဝ် သိုၵ်းတႆးၶူဝ်းၶဵဝ်ဝၢၼ်ႈႁႆးႁဝ်းၶႃႈ ႁဵတ်းပၼ်ၵၢၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇလႆႈတူၺ်းႁၼ်ငိုၼ်းၶမ်းလဝ်းပၢၼ်းၶဝ်သေ ၶိုၼ်းတဵၵ်းတဵင်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၼႆ လီယုၵ်ႉယွင်ႈဢဝ်ၵုင်ႇမုၼ်ၶဝ်ၸဝ်ႈတႄႉတႄႉ။ ၵူၺ်းၵႃႈ ဢၼ်မိူဝ်ႈၵႃႈပူၼ်ႉမႃးၼၼ်ႉ ယႃႇဝႃႈတေယုၵ်ႉယွင်ႈဢဝ်ၵုင်ႇမုၼ်ၶႃႈ မႃးၼွၼ်းပႂ်ႉတိၼ်ၶုၼ်လႆၵူၺ်းၵေႃႈ ဢမ်ႇၸၢင်ႈႁဵတ်းသင်မၼ်း ဢၼ်ဝႃႈၼၼ်ႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တိုၼ်းဝႃႈၸိူင်ႉၼၼ်ၼႆၶႃႈ။ ၵမ်းၼႆႉ ပေႃးဝႃႈမီးလွင်ႈၵၢၼ်ပိၼ်ႇပၢႆႇလႅၵ်ႈလၢႆႈ တၢင်းဝူၼ်ႉတၢင်းၸဵၼ်းၸႃး ဢၼ်တီႈပဵၼ်ၸဝ်ႈၸႄႈဝဵင်းႁဝ်းၶႃႈလႄႈသင် ပဵၼ်ၶုၼ်ႁၢၼ်ၶုၼ်သိုၵ်းလူင်ႁဝ်းၶႃႈလႄႈသင် ၸႃႉၵႂႃႇၸိူင်ႉၼႆၶႃႈၼေႃႈ။ ၸႃႉၵႂႃႇၸိူင်ႉၼႆ ပိၼ်ႇပၢႆႇလႅၵ်ႈလၢႆႈ ပၢႆးဝူၼ်ႉတၢင်းၸဵၼ်းၸႃးၶဝ်ၵႂႃႇယဝ်ႉ ပေႃးၼႆၸိုင် လွင်ႈတၢင်းၸိူဝ်းၼႆႉ ပဵၼ်လွင်ႈတၢင်းဢၼ်ဝႃႈ ၽၢႆႇ SSPP ၼၼ်ႉ ပဵၼ်ၵူၼ်းလူင်ဢၼ်ၵေႃႉၵဝ်ႇ ၵူၺ်းၵႃႈ ပၢႆးလဵပ်ႈႁဵၼ်းဢၼ်ပေႃႇမႂ်ႇမႃးၼၼ်ႉ တေမီးထႅင်ႈၼႆ ဢၼ်ၼၼ်ႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ပႂ်ႉမုင်ႈမွင်းၵမ်ႉထႅမ်ပၼ်ႁႅင်းယူႇၶႃႈၼေႃႈ။ ၵွပ်ႈပိူဝ်ႈ လွင်ႈၵမ်ႉထႅမ်ပၼ်ႁႅင်းၸိူဝ်းၼႆႉ မၼ်းပဵၼ်ၵၢၼ်ၵမ်ႉထႅမ်ပၼ်ႁႅင်းၽႂ်လႃႇၼႆ မၼ်းပဵၼ်ၵၢၼ်ၵမ်ႉထႅမ်ပၼ်ႁႅင်းတပ်ႉသိုၵ်းႁဝ်းၶႃႈ။ ၼင်ႇႁိုဝ်ႁႅင်းတပ်ႉသိုၵ်းႁဝ်းၶႃႈ တေၼမ်သေပိူၼ်ႈလႄႈ တေလႆႈဢဝ်မိူင်းတႆးႁဝ်းၶႃႈ လွတ်ႈလႅဝ်းသဝ်းၶေႃၵႂႃႇ ပႃႈတႂ်ႈမိုဝ်းသိုၵ်းတႆးႁဝ်းၶႃႈ လၢႆမူႇလၢႆၸုမ်း ဢၼ်ပဵၼ်တႅၵ်ႇၶေႃးၵၼ်ဝႆႉယူႇ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၽၢႆႇပျီႇသူႉၸိတ်ႉၵေႃႈ မၢင်ထႅင်ႈလၢႆးၼိုင်ႈ၊ ၽၢႆႇ SSPP ၶႃႈၵေႃႈ မၢင်ထႅင်ႈလၢႆးၼိုင်ႈ၊ ၽၢႆႇ RCSS ၵႂႃႇထႅင်ႈတၢင်းၼိုင်ႈ ပေႃးၼႆၸိုင် ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ တေလႆႈယူႇၼႂ်းၵႄႈၵၢင်တပ်ႉသိုၵ်းတႆးႁဝ်းၶႃႈ ဢၼ်ဢမ်ႇမေႃဢုပ်ႇမေႃဢူဝ်း ဢမ်ႇမေႃလၢတ်ႈတေႃႇၵၼ်ၼၼ်ႉသေ တေလႆႈယူႇၼႂ်းၵႄႈၼမ်ႉတႃ ယူႇပွတ်းတွၼ်ႈလႂ်ၵေႃႈ ပေႃးဝႃႈယူႇၼႂ်းၼႃႈတီႈဢၼ်ၵတ်းယဵၼ်ၼႆ ၽေးၶဵၼ်လွတ်ႈၼႆၵေႃႈ ၸုမ်းၵူၼ်းမိူင်းတႆးႁဝ်းၶႃႈတႄႉ တိုၼ်းၵမ်ႉထႅမ်ပၼ်ႁႅင်းၸုမ်းၼၼ်ႉၶႃႈယဝ်ႉၼႆ။ ဢၼ်ၼႆႉ ပေႃးဝႃႈမိူဝ်ႈၵႃႈပူၼ်ႉမႃးႁိုဝ် တေဢဝ်ၼႆႉၵႂႃႇတၢင်းၼႃႈ တေပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ႁူႉႁူႉတႄႉ ယႃႇႁႂ်ႈမၼ်းမိူၼ်ၼင်ႇ ဢၼ်ၵႃႈပူၼ်ႉမႃး ယႃႇႁႂ်ႈမၼ်းမိူၼ်ၼင်ႇ ဢၼ်ၵႃႈပူၼ်ႉမႃး။ ၵွပ်ႈပိူဝ်ႈၼၼ်လႄႈ ဢၼ်မိူဝ်ႈၵႃႈပူၼ်ႉမႃးၼႆႉ ပဵၼ်ၸိူင်ႉႁိုဝ်ၶႃႈလႃႇ။ ပဵၼ်ၸိူင်ႉၼင်ႇဝႃႈ ၵူၼ်းႁဝ်းၼိုင်ႈၵေႃႉၼႆႉ ဢၼ်မိူဝ်ႈၵႃႈပူၼ်ႉမႃး မၼ်းပဵၼ်တွၼ်ႈသွၼ်ႁဝ်းယဝ်ႉ။ ၵူၺ်းၵႃႈ တေဢဝ်ၼႆႉၵႂႃႇတၢင်းၼႃႈ တွင်းမၼ်းတေပဵၼ်တွၼ်ႈသွၼ် ပုၼ်ႈတႃႇႁဝ်းဝူၼ်ႉလႆႈၼႄႇ။ ဢၼ်ၼႆႉမၼ်းယူႇတီႈ ပုၵ်ႉၵူဝ်ႇ တူဝ်ၵူၼ်းၵေႃႉဢၼ် တေႁဵတ်းသၢင်ႈၵၢၼ်ၵူၼ်းတင်းၼမ်ၼၼ်ႉၵူၺ်းၶႃႈ။ ၵမ်းၼႆႉ ပေႃးႁဝ်းၶႃႈလၢတ်ႈၵႂႃႇၸိူင်ႉၼၼ်ၼႆ ၶဝ်သမ်ႉတေၽိတ်းၸႂ်ဝႃႈ ၵၢၼ်တီႈဢၼ်သူလၢတ်ႈသူဝႃႈလႃႇယူႇၸိူဝ်းၼၼ်ႉ မၼ်းဢမ်ႇမီးၽွၼ်းလီသင်။ မၼ်းဢမ်ႇမီးၽွၼ်းလီသင် ပုၼ်ႈတႃႇတႆးႁဝ်းလေႃႇၼႆ။ ၼႂ်းဝၼ်းဢၼ်ပိူၼ်ႈလႃႇသူၸဝ်ႈဝႃႈငိူဝ်ႈ၊ ၼႂ်းဝၼ်းဢၼ်ပိူၼ်ႈလႃႇသူၸဝ်ႈဝႃႈၵႅၵ်ႉ၊ ႁဵတ်းသင်သူၸဝ်ႈသမ်ႉလႆႈယိၼ်း၊ ႁဵတ်းသင်သူၸဝ်ႈသမ်ႉႁူႉဝႃႈ ပိူၼ်ႈလႃႇသူ။ ၵူၺ်းၵႃႈ ဢၼ်ၵူၼ်းမိူင်းလႆႈတုၵ်းယွၼ်းၵေႃႈဝႃႈ ယွၼ်းႁႂ်ႈသူၸဝ်ႈ သွင်မူႇသွင်ၸုမ်း သၢမ်မူႇသၢမ်ၸုမ်းၼႆႉ ႁႂ်ႈမႃးႁူမ်ႈမိုဝ်းၵၼ်သေ ႁဵတ်းၵႂႃႇၶၢဝ်းတၢင်းၼႃႈ ႁူမ်ႈႁွမ်းၸွမ်းၵၼ်သေ ႁႄႉၵင်ႈပၼ်တႃႇၽေးၶဵၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၸၢဝ်းၶိူဝ်းၼႆႉ။ ဢၼ်ၼႆႉ ႁူသူၸဝ်ႈၼူၵ်ႇ တႃသူၸဝ်ႈဝွတ်ႇ။ ၵူၺ်းၵႃႈ ပေႃးလွင်ႈလႃႇ လွင်ႈဢၼ်ပိူၼ်ႈဝႃႈ ထႃႈႁင်းသူသမ်ႉလႆႈယိၼ်းယူႇၵူႈၶေႃႈ သမ်ႉလႆႈႁူႉၸၵ်းၵေႃႉမၼ်းဝႃႈ ထၢမ်ၸွမ်းႁႃပီႈၼွင်ႉၸိူဝ်ႉၶိူဝ်းပိူၼ်ႈယူႇၸိူဝ်းၼၼ်ႉၼႆႉ ဢၼ်ၼႆႉၵေႃႈ လီဢဝ်ၵဵပ်းမႃးပဵၼ်တွၼ်ႈသွၼ်ႁဝ်းၶႃႈယူႇဢေႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း မီးတၢင်းႁူႉတၢင်းႁၼ် တၢင်းၸဵၼ်းၸႃး ယႂ်ႇလူင်ၼႃႇတႄႉတႄႉလႄႈ ဢွၵ်ႇမႃးလၢတ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼႆ ၼႂ်းဝၼ်းမိူဝ်ႈၼႆႉ သင်ဝႃႈပိူင်ပဵၼ်ၸိူဝ်းၼႆႉ မၼ်းပဵၼ်ပိူင်ပဵၼ်ဢၼ်ထုၵ်ႇလီႁဵတ်းႁႃႉ ဢမ်ႇထုၵ်ႇလီႁဵတ်းၼႆ သူၸဝ်ႈယၢမ်ႈယူႇၼႂ်းၵၢၼ်လုၵ်ႉၽိုၼ်ႉ ၼႂ်းသူၸဝ်ႈယၢမ်ႈယူႇၼႂ်းၵၢၼ်တပ်ႉသိုၵ်း လႆႈၽုၵ်ႇၽွၼ်ႉၵၢၼ်သိုၵ်းၼၼ်ႉ မိူဝ်ႈႁဝ်းလႆႈၵိၼ်ၼမ်ႉသဵတ်ႈၸႃႇဝႃႈ ဢၼ်ႁဝ်းသွၼ်ၵၢၼ်သိုၵ်း ႁဝ်းၽိုၵ်းၵၢၼ်သိုၵ်းမႃးၼၼ်ႉ ႁဝ်းလႆႈၵိၼ်ၶၢမ်ႇတူဝ်ၸဝ်ႈၵဝ်ႇဝႃႈ တေႁဵတ်းပၼ်ၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း လႄႈ ၽႃႇသႃႇသႃႇသၼႃႇႁဝ်းၶႃႈ ႁႂ်ႈႁိူင်းၼႆ ၸွင်ႇၸႂ်ႈၶႃႈ။ ဝႃႈလႃႈၵဝ်ႇ ပေႃႇလသီႇ ဢၼ်သူၸဝ်ႈတင်ႈဝႆႉလႄႈ ဢၼ်ၵူၼ်းမိူင်းတင်းၼမ်ႁူႉႁၼ်ဝႆႉၼၼ်ႉ တေဢမ်ႇမီးၶႃႈႁႃႉတေႃႈၼႆ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈ မီးတွၼ်ႈသွၼ်ၼမ်ၼႃႇယဝ်ႉၶႃႈ တွၼ်ႈတႃႇတႆးႁဝ်းၶႃႈၼၼ်ႉ။ ၵူၺ်းၵႃႈ တွၼ်ႈသွၼ်ဢၼ်တႆးႁဝ်းၶႃႈမီးယူႇၼၼ်ႉၼႆႉ ၸွင်ႇမၼ်းတေပဵၼ်ၵႂႃႇလႆႈ ၼႂ်းၶၢဝ်းတၢင်းၼႃႈၼႆႉ ဢၼ်ႁဝ်းလႆႈႁၼ်သူၸဝ်ႈၵႂႃႇၵိၼ်ၶဝ်ႈၵုမ်းမူႇ ၵႂႃႇယူႇႁူမ်ႈၵၼ်သေ ယိပ်းမိုဝ်းၵၼ်ၼၼ်ႉ ၸွင်ႇမၼ်းတေပဵၼ်လႆႈ မိူၼ်ၸိူင်ႉၼင်ႇ ၼႂ်းပုင်ၽၢင်ႁၢင်ႈၼၼ်ႉၼႆ ဢၼ်ၼႆႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵူႈတေယုမ်ႇၵေႃႈ သမ်ႉၵိၼ်းၸႂ်ၶဝ်၊ တေဢမ်ႇယုမ်ႇၵေႃႈ သမ်ႉပဵၼ်တႆးႁဝ်းၼင်ႇၵၼ်။ ပေႃးတေယုမ်ႇၵေႃႈ သမ်ႉမိူၼ်ၼင်ႇၸိူင်ႉၼင်ႇ ပွၵ်ႈၼိုင်ႈ ပွၵ်ႈသွင် ပွၵ်ႈသၢမ် ဢၼ်ပူၼ်ႉမႃးၼၼ်ႉၶႃႈ။ ၵူၺ်းၵႃႈ ပွၵ်ႈသီႇၼႆႉ ၶႃႈႁဝ်းတႄႉ ဢမ်ႇႁၼ်ၽိုၼ်ၸိုင်သေတႃႉ ၵူၺ်းၵႃႈ ဢၼ်သိုၵ်းတႆးႁဝ်းၶႃႈ သွင်မူႇသွင်ၸုမ်း လႆႈၶဝ်ႈႁူမ်ႈႁွမ်းၸွမ်းၵၼ် လႆႈဢုပ်ႇဢူဝ်း လႆႈယုမ်ႉၶူဝ်တူၺ်းၼႃႈၵၼ်ၼၼ်ႉ ၶႃႈႁဝ်းၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်း။ မိူဝ်ႈဢွၼ်တၢင်းတႄႉ ၶႃႈႁဝ်းၵေႃႈ ဢမ်ႇလႆႈႁတ်းဢွၵ်ႇမႃးလၢတ်ႈ လွင်ႈၽွမ်ႉႁူမ်ႈၸိူဝ်းၼႆႉ လႄႈ ဢၼ်ၵူၼ်းလူင်ႁဝ်းၶႃႈ လႆႈၵႂႃႇႁူပ်ႉဢုပ်ႇဢူဝ်းၵၼ်ၸိူဝ်းၼၼ်ႉ လႆႈၵႂႃႇၵိၼ်ၶဝ်ႈႁူမ်ႈမူႇ လႆႈ မွၵ်ႇလၢတ်ႈၶေႃႈၵႂၢမ်း ႁူပ်ႉၵၼ်ၼႂ်းပၢင်ပွႆး ၸႄႈဝဵင်းၵုၼ်ႁဵင်ၼၼ်ႉၼႆ ၶႃႈႁဝ်းၵေႃႈ ဢမ်ႇႁတ်းဢဝ်ပုင်ႇတၢင်ႇလူင်းၶႃႈ။ ၵူဝ်မၼ်းပဵၼ်လွင်ႈတုမ်ႉတိူဝ်ႉ။ ၵွပ်ႈပိူဝ်ႈသင်လႄႈ ၵူဝ်မၼ်းပဵၼ်လွင်ႈတုမ်ႉတိူဝ်ႉလႃႇ ပေႃးၼႆ လွင်ႈတုမ်ႉတိူဝ်ႉၼၼ်ႉ ၵူဝ်မိုဝ်းထီႉသၢမ်ၼၼ်ႉ ၶဝ်ႈမႃးယႄႇၼႂ်းၵႄႈၵၢင်ႁဝ်းႁေ ၼင်ႇႁိုဝ်ၵႄႈၵၢင်ႁဝ်းၼၼ်ႉ တေလုၵ်ႉပဵၼ်ၾႆးထႅင်ႈၵမ်းၼိုင်ႈၼႆ ၶႃႈႁဝ်းၸၢႆးဝၼ်း ဝူၼ်ႉထိုင်ၸိူင်ႉၼႆလႄႈ ဢမ်ႇႁတ်းဢဝ်တၢင်ႇၶဝ်ၼႃႇ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ဢမ်ႇၶႂ်ႈႁၼ်တႆးၽွမ်ႉႁူမ်ႈၼႆ ၶႃႈဢမ်ႇႁၼ်ၼႆ။ ၶႃႈႁဝ်းပဵၼ်ၵူၼ်း ဢၼ်ႁပ်ႉၼင်ႈဢွၵ်ႇလၢတ်ႈပၼ် ႁႂ်ႈပီႈၼွင်ႉၶဝ် ပေႃးလႆႈထွမ်ႇလႆႈယိၼ်းၵၼ်ၵႂႃႇ လွင်ႈပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ၼႂ်းမိူင်းတႆးႁဝ်းၶႃႈၼၼ်ႉၼႆ။ ဢၼ်ၼႆႉၶႃႈ ၶႃႈႁဝ်းပွင်ႇၸႂ်လီယူႇဝႃႈ တႆးႁဝ်းၶႃႈၼႆႉ မၼ်းၼၢၼ်းပွင်ႇၸႂ်။ သင်ဝႃႈပဵၼ်ပိူၵ်ႇမႆႉၵေႃႈ မၼ်းပဵၼ်ပိူၵ်ႇမႆႉမူပီး မၼ်းပဵၼ်ပိူၵ်ႇမႆႉဢၼ်ၼႃၼႃၼၼ်ႉႁေ ပေႃးႁဝ်းဢမ်ႇသပ်းႁႅင်းႁႅင်းၼႆ မၼ်းတေဢမ်ႇၸၢင်ႈထိုင်ၵႅၼ်ႇမၼ်းလႆႈ မၼ်းၸၢင်ႈတေဢမ်ႇထိုင်တုမ်မႆႉၼၼ်ႉလႆႈၼႆ။ မၼ်းၺႃးပိူၵ်ႇမၼ်းယူႇတိၵ်းတိၵ်း ပေႃးပိူၵ်ႇမၼ်းၼၼ်ႉ ပႆႇဢွၵ်ႇပႆႇႁူင်ႈပႅတ်ႈ ပေႃးၼႆၸိုင် လမ်းမၼ်းၼၼ်ႉ ႁဝ်းၶႃႈတေဢမ်ႇၸၢင်ႈတႅပ်းၶၢတ်ႇလႆႈၼႆ။ ဢၼ်ၼႆႉၶႃႈဢေႃႈ။ မၢင်မဵဝ်းမဵဝ်းၼႆႉ ႁဝ်းၶႃႈလၢတ်ႈၵႂၢမ်းပႃႇလိ လၢတ်ႈၵႂၢမ်းၵူတ်ႉၵႂႃႇ သင်ဝႃႈ မၼ်းပဵၼ်ၸိူင်ႉၼႆၸိူင်ႉၼႆၼႆ ႁဝ်းတေလၢတ်ႈသိုဝ်ႈၵႂႃႇၵမ်းလဵဝ်ၼႆ မၼ်းဢမ်ႇလႆႈ။ ၵွပ်ႈပိူဝ်ႈဝႃႈ ၵၢၼ်သိုၵ်းလႄႈ ၵၢၼ်ၵူၼ်းမိူင်းၼႆႉ မၼ်းဢမ်ႇမိူၼ်ၵၼ်။ ပေႃးဝႃႈ ၵၢၼ်သိုၵ်းၼႆႉ မၼ်းမီးလၢႆ ပဵၼ်ၽႅၼ်ၼႆႉ လႆႈၵူႈၶိင်ႇၶႃႈ။ 1 ၸူဝ်ႈမူင်းၼႆႉ 1 ၼၢႆႇ ႁိုဝ် 10 ၼႃးထီးၼႆႉ ပဵၼ်ၽႅၼ်လႆႈ သၢမ်ၵမ်း သီႇၵမ်းၶႃႈ။ ဢၼ်ၼႆႉ ၶႃႈႁဝ်းပွင်ႇၸႂ်။ ၵူၺ်းၵႃႈ ဢၼ်တီႈၶႃႈႁဝ်းဢမ်ႇႁတ်းလၢတ်ႈၼႆႉ သိုၵ်းတႆးႁဝ်းၶႃႈ ယူႇတီႈၼႆႈ သိုၵ်းတႆးႁဝ်းၶႃႈ တေၵႂႃႇတၢင်းၼႆႉ သိုၵ်းတႆးႁဝ်းၶႃႈ တေထူဝ်းႁူဝ်ထူဝ်းၼႃႈၵႂႃႇတၢင်းၼႆႉ ဢမ်ႇႁတ်းလၢတ်ႈၶႃႈ။ ၵွပ်ႈပိူဝ်ႈၶႃႈပဵၼ်ၵူၼ်းမိူင်း ၶႃႈႁဝ်းဢမ်ႇၸႂ်ႈၵူၼ်းဢွၼ်ႁူဝ်တပ်ႉသိုၵ်း။ ဢၼ်ၼႆႉ ၶႃႈႁဝ်းတေဢမ်ႇႁတ်းလၢတ်ႈလႃးလႃး။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၽႅၼ်ၵၢၼ်တႆးႁဝ်းၶႃႈၼၼ်ႉ ယႃႇႁႂ်ႈပဵၼ်တႆးႁဝ်းၶႃႈ လႆႈၸီႉၼႄ ဢၼ်လွင်ႈတၢင်းႁူႉၶၢႆႉ ႁဝ်းတေသုမ်းၼၼ်ႉလႃးလႃးၼႆ။ ဢၼ်ၼႆႉၵေႃႈ ၽၢၵ်ႇထိုင် ၵူႈၵေႃႉႁႂ်ႈဝူၼ်ႉ ၵူႈၵေႃႉႁႂ်ႈၸဵၼ်းၸႃးၶႃႈၼႃႇ။ ဢၼ်ၼႆႉၵေႃႈ မၼ်းပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ ၶၢဝ်ႇ SSPP ႁဝ်းၶႃႈ ပိုၼ်ၽၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 10 3 လိူၼ် ပီ 2026 ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၵဵပ်းဢဝ်မႃး တေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ဢိတ်းၼိုင်ႈၶႃႈ။ ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး ၼႆႉၶႃႈၼေႃႈ။ ၶေႃႈပိုၼ်ၽၢဝ်ႇ ၶေႃႈပိုၼ်ၽၢဝ်ႇ ပၼ်ပိုၼ်ႉႁူႉ ၵဵဝ်ႇလွင်ႈတႃႇဢွမ်ႈဢီႈ ၸႂ်ႉတိုဝ်းၼမ်ႉမၼ်းသၢၵ်ႈ ၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ဢုပ်ႉပိူင်ႇၽွင်းငမ်း ၼႆၶႃႈၼေႃႈ။ လိူၼ် ၼႂ်းဝၼ်းထီႉ 10 3 လိူၼ် ပီ 2026။ ၼိုင်ႈ ၸွမ်းလူၺ်ႈ ပၼ်ႁႃပၢင်တိုၵ်းလူင် ၼႂ်းၵႄႈမိူင်းဢမေႇရိၵၢၼ်ႇ တင်းမိူင်းဢိတ်ႇသရေး မိူင်းဢီႇရၢၼ်ႇ ဢိၵ်ႇပႃး မိူင်းၸိုင်ႈဝၼ်းတူၵ်း မိူင်းၸိူဝ်းဝႃႈ မိူင်းၸိူဝ်း ဢီႈသင်ၶႃႈၼႆႉ ၵမ်းၶႃႈၼေႃႈ မၼ်းၼွမ်းၶႃႈ ၸိူဝ်းထုတ်ႇဢွၵ်ႇမႃး ၸိူဝ်းထုတ်ႇဢွၵ်ႇၵႃႉၶၢႆၼမ်ႉမၼ်း ၸၢၵ်ႈၶဝ်ၸိူဝ်းၼႆႉသေ တေႁဵတ်းႁႂ်ႈမႃးၽတ်ႉယွၼ်ႇ ၵႃႈၶၼ်ၼမ်ႉမၼ်း ၸၢၵ်ႈတီႈၸိုင်ႈမိူင်းလႆႈ သိုဝ်ႉၸႂ်ႉတိုဝ်းၼမ်ႉမၼ်းၸၢၵ်ႈ ပိူင်လူင်မၼ်း တုမ်ႉတိူဝ်ႉမိူင်းဢေးသျႃးဝၼ်းဢွၵ်ႇႁဝ်းလႄႈ ႁဵတ်းႁႂ်ႈသိုဝ်ႉဝႆႉၵၼ် ယၢပ်ႇမႃး ႁဵတ်းႁႂ်ႈၶၼ်ၼမ်ႉမၼ်းၸၢၵ်ႈ ပုင်ႈၶိုၼ်ႈသုင် လၢႆလၢႆ ပုၼ်ႈမႃး ဝၼ်းဝၼ်းၶိုၼ်းၶိုၼ်းယူႇယဝ်ႉ။ သွင် ၵွပ်ႈ သွင် ၵွပ်ႈၼၼ်လႄႈ ၼႂ်းၽွင်းၶဝ် သိုဝ်ႉၶၢႆၼမ်ႉမၼ်းၸၢၵ်ႈယၢပ်ႇလႄႈ ၼမ်ႉမၼ်းၸၢၵ်ႈႁႅင်ႈသေ ၶၼ်ၼမ်ႉမၼ်းၸၢၵ်ႈၵႃးၶိုၼ်ႈမႃးယူႇၵူႈဝၼ်းဝၼ်းၼႆႉ ၼင်ႇႁိုဝ်ၵူၼ်းမိူင်းဢိၵ်ႇ ၵူၼ်းသိုၵ်းႁဝ်း တေဢမ်ႇလႆႈ တူၵ်းတၢင်းယၢပ်ႇ ၽိုတ်ႇပူၼ်ႉလူၼ်ႉလိူဝ်ႁႅင်းၵႂႃႇလႄႈ ႁႂ်ႈမီးလွင်ႈၼပ်ႉသွၼ်ႇတႃႇၶၢဝ်းၼႃႈသေ ႁႂ်ႈဢွၼ်ၵၼ်မီးလွင်ႈပွင်ႇၸႂ် ၵွတ်ႇၶေႃး သၢၼ်မိုဝ်းၵၼ် လတ်းၽၢၼ်ႇၶၢမ်ႈပူၼ်ႉလႆႈလွင်ႈၶႅင်ႇတႃႉလူင်ၼႆႉၵႂႃႇၼၼ်ႉ ၸင်ႇလႆႈပိုၼ်ၽၢဝ်ႇယူႇယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လီယုၵ်ႉယွင်ႈၼမ်ႉၸႂ် SSPP ႁဝ်းၶႃႈ ဢၼ်ၼွင်တႃႉ ပေႃႈမႄႈပီႈၼွင်ႉၵူၼ်းမိူင်း ၵူၺ်းၵႃႈဝႃႈ မိူဝ်ႈၵႃႈပူၼ်ႉမႃးၼၼ်ႉ ၸွင်ႇယၢမ်ႈၼွင်တႃႉ ႁဵတ်းၸိူင်ႉၼႆၶႃႈၼႄႇ။ ဢၼ်ၼႆႉ ဢမ်ႇၸႂ်ႈဝႃႈၶႂ်ႈသႄႉၶႃႈၼေႃႈ လွင်ႈတႄႉၶႃႈလူးၼႆႉ။ ဢၼ်ၼႆႉၵေႃႈ သၢမ် ၽူႈၵႃႉၶၢႆၼမ်ႉမၼ်းႁဝ်းၶဝ်ၵူႈတီႈ တေဢမ်ႇလႆႈတၢင်ႇၶၼ်ၼမ်ႉမၼ်းၸၢၵ်ႈ သုင်ၶိုၼ်ႈႁႅင်း ၸွမ်းလေႃးၽႃႉၸဝ်ႈၵဝ်ႇလႄႈ တေဢမ်ႇလႆႈၶၢႆလူၼ်ႉၶၢႆလိူဝ်ပၼ် ၵူၼ်းၵေႃႉလဵဝ် တီႈလဵဝ် မိုဝ်ႉလဵဝ် ဝၼ်းလဵဝ် တေဢမ်ႇလႆႈလၵ်ႉယွမ်းႁႅင်း လီတႃႇဢႅဝ်ႇ ၼမ်ႉမၼ်းသေၶၢႆ တေလႆႈၶၢႆပၼ် လီတႃႇဢႅဝ်ႇ မၢၼ်ႇမၢၼ်ႇ တေဢမ်ႇလႆႈလၵ်ႉ ဢဝ်ၼမ်ႉမၼ်းသိုင်ႇဝႆႉသေ လႅၼ်ဝႃႈၼမ်ႉမၼ်းမူတ်းလႃးလႃး တေဢမ်ႇ ယွၼ်းၼွမ်းၶႃႈ တေလႆႈၼပ်ႉသွၼ်ႇ တေႃႇတူဝ်ၸဝ်ႈၵဝ်ႇသေ ၸွႆႈၵၼ်ၵႂႃႇယူႇယဝ်ႉ။ ၶေႃႈထီႉသီႇ ၵူၼ်းၸႂ်ႉတိုဝ်းၼမ်ႉမၼ်း ၵူၼ်းၸႂ်ႉတိုဝ်းၼမ်ႉမၼ်းၸၢၵ်ႈ ၶူးၸဝ်ႈၵူႈၵေႃႉ တေဢမ်ႇလႆႈသိုဝ်ႉၼမ်ႉမၼ်းၸၢၵ်ႈ ယိုင်ႈဝႆႉ တႃႇၵေႃႉလဵဝ် တီႈလဵဝ်လႄႈ ဝူၼ်ႉတႃႇၵေႃႉလဵဝ် ၵေႃႉလဵဝ်လီသေ သိူင်ႇသိမ်းၼမ်ႉမၼ်းဝႆႉ ဢမ်ႇမီးလွင်ႈလူင် ဢမ်ႇမီးလွင်ႈလူဝ်ႇသေ ယႃႇပေၸႂ်ႉတိုဝ်းလူတ်ႉၵႃး သဵင်သုမ်း ၼမ်ႉမၼ်းၸၢၵ်ႈလၢႆလၢႆ တေလႆႈဢွၼ်ၵၼ် ဢွမ်ဢီႇၼမ်ႉမၼ်းၸၢၵ်ႈ ၵူႈတီႈၵူႈတၢင်းၵႂႃႇယူႇယဝ်ႉ။ ႁႃႈ ၽူႈမၢႆ ယွၼ်းၼွမ်းၶႃႈၼေႃႈ ၽူႈၵႃႉၶၢႆဢိၵ်ႇ ၽူႈၵႃႉၶၢႆဢိၵ်ႇ ၽူႈၸႂ်ႉတိုဝ်းၼမ်ႉမၼ်းၸၢၵ်ႈၼႆႉ မီးပုၼ်ႈၽွၼ်းဢွမ်ဢီႇ သိမ်းပႅင်း လွင်ႈၸႂ်ႉတိုဝ်းၼမ်ႉမၼ်းၸၢၵ်ႈ တႃႇၶၢမ်ႈပူၼ်ႉလႆႈလွင်ႈယၢပ်ႇၽိုတ်ႇ ၼႆၼႆႉၵႂႃႇယူႇယဝ်ႉ။ ႁွင်ႈၵၢၼ်လူင် ႁွင်ႈၵၢၼ်ၾၢင် ႁွင်ႈၵၢၼ်လူင်ၽၢႆႇ ယၢင်ႇၶႃႈၼႃႇ ႁွင်ႈၵၢၼ်ပိုၼ်ၽၢဝ်ႇ သူၼ်ဢွမ် ၸဝ်ႈ ၵၼ်ၼွမ်းၶႃႈ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ၼႆႉၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းလွင်ႈတၢင်းၸိူဝ်းၼႆႉၼႆႉ ဢၼ်ၶႃႈႁဝ်းၶႂ်ႈၽၢၵ်ႇထိုင် ၼႂ်းမုၵ်ႉၸုမ်း SSPP ႁဝ်းၶႃႈတႄႉ တေပဵၼ်လွင်ႈဢၼ်ဝႃႈ တေဢမ်ႇလႆႈၵဵပ်းသိုၵ်း တေဢမ်ႇလႆႈဢထမ်ႇမ တဵၵ်းတဵင်လုၵ်ႈဢွၼ်ႇ ဢဝ်ၵႂႃႇသွၼ်ၵၢၼ်လႄႈႁဵတ်းသိုၵ်း။ ပေႃးၵႂႃႇယဝ်ႉ ဢမ်ႇမီးဢၶႂၢင်ႉ တေလႆႈပွၵ်ႈၶိုၼ်းႁိူၼ်း ဢၼ်ဝႃႈၼၼ်ႉ ၶႃႈႁဝ်းၸၢႆးဝၼ်းႁၼ်ထိုင်ဝႃႈ မၼ်းထုၵ်ႇလီပဵၼ်မႃး လွင်ႈတၢင်းၸိူဝ်းၼႆႉယူႇၶႃႈႁႃႉၼႆ ဢမ်ႇထုၵ်ႇလီပဵၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢမ်ႇထုၵ်ႇလီပဵၼ်ၼႆႉ ၸဝ်ႈႁဝ်းၶဝ် လီလႆႈငိူင်ႉဝႄႈပႅတ်ႈ လွင်ႈတၢင်းဢၼ်ၵဵပ်းသိုၵ်း လွင်ႈတၢင်းဢၼ်ၵဵပ်းၶဝ်ႈ ၵဵပ်းၶွၼ်ႇ ယွၼ်းငိုၼ်းတီႈပေႃႈမႄႈပီႈၼွင်ႉၵူၼ်းမိူင်း လႄႈ ငိုၼ်းဢၼ်ၸၢင်ႈသိုၵ်း ဢၼ်ဝႃႈၼၼ်ႉ ၸဝ်ႈႁဝ်းၶဝ် ဢမ်ႇထုၵ်ႇလီပဵၼ်မႃးလႃးလႃး။ ၵွပ်ႈပိူဝ်ႈၼၼ်လႄႈ ၸဝ်ႈဢၼ်ပဵၼ်ၸဝ်ႈပဵၼ်ၶုၼ်ႁိုဝ်ပဵၼ်သိုၵ်းၼႆႉ ဢမ်ႇၸႂ်ႈၸဝ်ႈၵူၼ်းမိူင်း ပဵၼ်ၶီႈၶႃႈၵူၼ်းမိူင်း။ ပေႃးဝႃႈဢမ်ႇၸႂ်ႈတပ်ႉသိုၵ်းလႆႈလဵင်ႉၶဝ်ႈၵူၼ်းမိူင်း ၵူၼ်းမိူင်းသမ်ႉပဵၼ်ၵူၼ်းလဵင်ႉၶဝ်ႈၵူၼ်းသိုၵ်းလႄႈ ၵူၼ်းသိုၵ်းၼၼ်ႉ မၼ်းမိူၼ်ၸိူင်ႉၼင်ႇလုၵ်ႈၸၢင်ႈၵူၼ်းမိူင်းၼၼ်ႉၵူၺ်း။ ယႃႇပေဝူၼ်ႉဝႃႈ တူဝ်ၸဝ်ႈၵဝ်ႇပဵၼ်သိုၵ်းမီးၵွင်ႈယဝ်ႉ ၶႂ်ႈႁဵတ်းၸိူင်ႉႁိုဝ်တေႃႇၵူၼ်းမိူင်းၵေႃႈလႆႈၼႆၼၼ်ႉ ပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်လူင်ႉလႅၼ်ႇၵၢၼ်သိုၵ်းၵၢၼ်မိူင်းၼႆႉ တေယူႇတီႈမုၵ်ႉၸုမ်းၽႂ်မၼ်းၼၼ်ႉယူႇယဝ်ႉ။ ဢၼ်ၼႆႉၵေႃႈ ၶႃႈႁဝ်းတေၵဵပ်းဢဝ် ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 12 3 လိူၼ် ပီ 2026။ သိုၵ်းပလွင် TNLA တီႉၺွပ်းၵူၼ်းသိုၵ်း PDF ဢၼ်တိုၵ်ႉသိုဝ်ႉၵွင်ႈၵၢင်ႇ လႄႈ ၶူဝ်းၶွင်ဢၼ်ၵဵဝ်ႇၶွင်ႈ တီႈၼႂ်းဝဵင်းၵူတ်ႉၶၢႆ။ ဝၼ်းထီႉ 12 3 လိူၼ် ပီ 2026 မွၵ်ႇၵႄႇထိူၼ်ႇ သိုၵ်းလွႆ TNLA လႄႈ သိုၵ်းၵူဝ်းၵၢင်ႉ MNDAA တိုၵ်ႉပဵၼ်ပၼ်ႁႃ ၶဵင်ႈၶႅင်ၵၢၼ်သိုၵ်းၵၼ်ယူႇဝႆႉ တီႈဝဵင်းၵူတ်ႉၶၢႆၼၼ်ႉ သိုၵ်းလွႆ TNLA လႆႈတီႉၺွပ်းဝႆႉ ၵူၼ်းၼႂ်းၸုမ်း PDF သွင်ၵေႃႉ တီႈၼႂ်းဝဵင်းၵူတ်ႉၶၢႆ ဢိၵ်ႇတင်းၶိူင်ႈၵွင်ႈၵၢင်ႇ တႃႇ MDY PDF ၼၼ်ႉဝႃႈၼႆ။ လႆႈႁူႉဝႃႈ ဝၼ်းထီႉ 11 3 လိူၼ် ပီ 2026 မိူဝ်ႈဝႃးၼၼ်ႉ ယၢမ်းဝၢႆးဝၼ်း 3 မူင်း 30 မိၼိတ်ႉၼၼ်ႉ တပ်ႉသိုၵ်းလွႆ TNLA ၶဝ် ၵူတ်ႇထတ်းတီႉၺွပ်းဢဝ် တူဝ်ၵူၼ်းသိုၵ်းၼႂ်းတပ်ႉ တီႈၼႂ်းတပ်ႉ MDY PDF သွင်ၵေႃႉ ဢၼ်ၵႂႃႇၶၢတ်ႈႁိူၼ်းဝႆႉ တီႈပွၵ်ႉ 8 ဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉသေ မီးၵၢၼ်သူင်ႇသိုဝ်ႉၵဵပ်းၶိူင်ႈၵွင်ႈၵၢင်ႇ တႃႇဢဝ်သူင်ႇပၼ် PDF ဝဵင်းလိူဝ်ႇ လႄႈ ဢိၵ်ႇပႃး ၶိူင်ႈၵွင်ႈၵၢင်ႇ ၶိူင်ႈၸႂ်ႉတိုဝ်း တင်းၼမ်ၼႆယူႇယဝ်ႉ။ ၽူႈၸမ်ၸႂ် ၽၢႆႇၵၢၼ်လွၵ်းၵၢတ်ႇၵႃႉ ၶိူင်ႈၵွင်ႈၵၢင်ႇ တီႈၼႂ်းဝဵင်းၵူတ်ႉၶၢႆ ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၽူႈၶဝ်ႈၸုမ်း PDF သွင်ၵေႃႉၼႆႉ လႆႈသိုဝ်ႉဢဝ်ၶိူင်ႈၵွင်ႈၵၢင်ႇ ၶိူင်ႈၸႂ်ႉတိုဝ်း ဢၼ်တၢမ်တူဝ်ၵူၼ်းၼႂ်းသိုၵ်းလွႆ TNLA ၶဝ် ၵေႃႉၵႃႉၶၢႆပၼ်ၼၼ်ႉလႄႈ သမ်ႉၶိုၼ်းႁၵ်းလင်သေ လၵ်ႉပွင်ၶၢဝ်ႇပၼ်ၵၼ်ၶိုၼ်းသေ တီႉၺွပ်းဝႆႉ PDF သွင်ၵေႃႉၼၼ်ႉ ဝႃႈၼႆ။ ၼႂ်းၵႃႈမၢၵ်ႇမူႉၸိုၼ်းယၢမ်း လႄႈ ၶိူင်ႈၵွင်ႈၵၢင်ႇ PDF ၼၼ်ႉ PDF ၶဝ်ၼၼ်ႉ သိုဝ်ႉမႃးတင်းမူတ်းၼႆႉ ပဵၼ်ၵူၼ်းသိုၵ်းလွႆ TNLA ၵေႃႉၶိုၼ်းၶၢႆပၼ်ၵူၺ်းဢေႃႈၼၼ်ႉ။ လွင်ႈၼႆႉ ယၢမ်ႈမီးမႃးလၢႆပွၵ်ႈယဝ်ႉ။ တၢမ်တူဝ်ၶဝ်ၵေႃႈ မႃးၵပ်းသိုပ်ႇသေ ၶၢႆပၼ်ဢေႃႈ ၼႆယဝ်ႉ။ ပေႃးယဝ်ႉၵေႃႈ ၶဝ်ၸင်ႇၶိုၼ်း လၵ်ႉပွင်ၶၢဝ်ႇပၼ်ၵူၼ်းၼႂ်းၶဝ်သေ ႁႂ်ႈၵႂႃႇတီႉၺွပ်း ႁႂ်ႈၵႂႃႇတီႉၺွပ်းၵူၺ်း။ ငိုၼ်းၼၼ်ႉတႄႉ ပဵၼ်ၼမ်ႉမျၢတ်ႈၼမ်ႉတွၼ်းၶဝ်ယဝ်ႉ။ မိူဝ်ႈဢွၼ်တၢင်းတႄႉ မိူဝ်ႈဢွၼ်တၢင်းတႄႉ ဢမ်ႇမီးတီႉၺွပ်းၵူၼ်းသင်သေ ယိုတ်းသိမ်းဢဝ်ဝႆႉ ၶိူင်ႈၵွင်ႈၵၢင်ႇ ၶိူင်ႈၶူဝ်းဢၼ်ၵဵဝ်ႇၶွင်ႈၸိူင်ႉၼၼ်ၵူၺ်း။ ၶိူင်ႈၵွင်ႈၵၢင်ႇ လႄႈ မၢၵ်ႇမူႉၸိုၼ်းယၢမ်း ဢၼ် TNLA ၶိုၼ်းတီႉၺွပ်း ဢဝ်လႆႈတီႈ PDF သွင်ၵေႃႉၵႂႃႇၵေႃႈ ဢမ်ႇၸႂ်ႈလႄႈဝႃႈ ဢေႇၵူၺ်း။ မၼ်းၼၼ်ႉတႄႉ လႆႈႁူႉဝႃႈ ၵွင်ႈ 40 လဝ်း မၢၵ်ႇ 5000 ဢႅပ်ႇ ၵႃးၽူဝ်းဝိင်းသွင်လမ်း ၵႃးသႅၵ်ႉသီႇသွင်လမ်း တူဝ်ငိုၼ်း 80 သႅၼ်ပျႃးလႄႈ တိုၵ်ႉသိမ်ႇ မီးၶၼ် တီႈတူဝ် ၸိူဝ်းၼႆႉသေ တီႉၺွပ်းၵႂႃႇပႃးတူဝ် ၵူၼ်းသိုၵ်း PDF သွင်ၵေႃႉဢေႃႈၼၼ်ႉ ဝႃႈၼႆ။ ၸွမ်းၼင်ႇ ၽူႈႁူႉႁၼ်ၼႂ်းပိုၼ်ႉတီႈၶဝ်လၢတ်ႈၼႄတႄႉဝႃႈ ၸုမ်း PDF ဢၼ်သိုဝ်ႉၶိူင်ႈၵွင်ႈၵၢင်ႇသွင်ၵေႃႉၼၼ်ႉ သိုၵ်းလွႆ TNLA ဢဝ်ႁႅင်းသိုၵ်း 30 ၵေႃႉပၢႆသေ ၵႂႃႇၶဝ်ႈသွၵ်ႈတဝ် ဢွင်ႈတီႈၶႃယူႇၼၼ်ႉသေ တီႉၺွပ်းၵႂႃႇၼႆယဝ်ႉ။ ယၢမ်းလဵဝ် ၽူႈၶဝ်ႈၸုမ်း PDF သွင်ၵေႃႉ ဢၼ်ၺႃးသိုၵ်းလွႆ TNLA တီႉၺွပ်းဝႆႉၼၼ်ႉ TNLA ဢဝ်တူဝ်ၶႃၵႂႃႇၵုမ်းၶင်ဝႆႉ တီႈၼႂ်းဝဵင်းၵူတ်ႉၶၢႆသေ ၽၢႆႇၵေႃႉႁၢၼ်ဢူၺ်းလီၶဝ် ၵေႃႈမီးဝႆႉတီႈဝဵင်းၵူတ်ႉၶၢႆၼၼ်ႉသေ ၶဝ်တိုၵ်ႉၶတ်းၸႂ် ၵပ်းသၢၼ်ၵၼ်တင်း TNLA တႃႇတေပွႆႇပၼ် ၵူၼ်းၼႂ်းၸုမ်းၶဝ်ၼၼ်ႉ ဢၼ်ထုၵ်ႇၺႃးတီႉၺွပ်းသွင်ၵေႃႉၼၼ်ႉလႄႈ တႃႇတေလႆႈၶိုၼ်းၶိူင်ႈၵွင်ႈၵၢင်ႇ ဢၼ်သိုၵ်းလွႆ TNLA တီႉၺွပ်းသိမ်းဝႆႉၼၼ်ႉယူႇၼႆယဝ်ႉ။ လႆႈႁူႉဝႃႈ ၸုမ်းဢူၺ်းလီၶဝ်ၵေႃႈ မီးလွင်ႈ မီးဝႆႉတီႈၵူတ်ႉၶၢႆသေ ၵပ်းသိုပ်ႇတႃႇတေပွႆႇပၼ်ၵူၼ်းဢၼ်ထုၵ်ႇတီႉၺွပ်းဝႆႉသွင်ၵေႃႉၼၼ်ႉလႄႈ တႃႇတေလႆႈၶိုၼ်းၶိူင်ႈၵွင်ႈၵၢင်ႇ ဢၼ်ယိုတ်းလႆႈၼၼ်ႉၼႆယဝ်ႉ။ ဝဵင်းၵူတ်ႉၶၢႆၼႆႉ မိူဝ်ႈသိုၵ်း ၵူဝ်းၵၢင်ႉ MNDAA ၵုမ်းၵမ် လႄႈ TNLA တိုၵ်းသိမ်းဢဝ်လႆႈ ၵေႃႈၽၢၵ်ႇ မိူဝ်ႈၽွင်းပၢင်တိုၵ်း 1027 ၼၼ်ႉသေ မိူဝ်ႈၼႂ်းလိူၼ်ပူၼ်ႉမႃးၼႆႉ သိုၵ်းလွႆ TNLA ဢဝ်ႁႅင်းသိုၵ်းတင်းၼမ်သေ ၶဝ်ႈၽဵဝ်ႈသိမ်းဢဝ်ပႅတ်ႈ လုမ်းဢုပ်ႉပိူင်ႇလႄႈ တပ်ႉပၢင်သဝ်း သိုၵ်းၵူဝ်းၵၢင်ႉ MNDAA ဢၼ်ပၵ်းသဝ်းဝႆႉ တီႈၼႂ်းဝဵင်းၵူတ်ႉၶၢႆသေ ၼၼ်ႉသေ တီႉယွပ်း ႁေႃႈလိုပ်ႈသိုၵ်းၵူဝ်းၵၢင်ႉ ဢွၵ်ႇဝဵင်းသေ ဢဝ်ၵႃးတေႃႉတၢင်ႇၵႂႃႇပႅတ်ႈဝႆႉ ၽၢႆႇၼွၵ်ႈၼႆသေ ႁဵတ်းၼၼ်သေ သွင်ၽၢႆႇလႆႈပဵၼ်ပၼ်ႁႃၵၼ်မႃး ႁၢၼ်ႉတေႃႇယၢမ်းလဵဝ် ဢမ်ႇပႆႇၸၢင်ႈၵႄႈၶႆၵၼ်လႆႈ။ ယၢမ်းလဵဝ် ဢၼ်ပဵၼ်တီႈတပ်ႉသိုၵ်း PSLF TNLA ၶဝ်ၵုမ်းၵမ် တဵမ်ထူၼ်ႈတင်းမူတ်းသေ ပဵၼ်တီႈၵႃႉၶၢႆၵွင်ႈၵၢင်ႇ ဢၼ်လမ်ႇလွင်ႈတႃႇတပ်ႉသိုၵ်း လွတ်ႈလႅဝ်းသဝ်းၶေႃၶၢင် KIA ၶဝ်ဝႆႉၼႆယဝ်ႉ။ ယၢမ်းလဵဝ်ၼႆႉ မီးၶၢဝ်ႇဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉ ႁၢင်ႈႁႅၼ်းသိုၵ်း တႃႇတေ တႃႇသိမ်းဢဝ်ၶိုၼ်းဝဵင်းၵူတ်ႉၶၢႆ တီႈၼႂ်းမိုဝ်း သိုၵ်းလွႆ TNLA ၶဝ်သေ ၽိူမ်ႉထႅမ်ႁႅင်းသိုၵ်း ၼပ်ႉႁူဝ်ႁဵင် ၽႄႁဵတ်းသီႇငႃးသိုၵ်းသေ ၶဝ်ႈဢဝ်တီႈယူႇဝႆႉ ၸွမ်းၽၢႆႇၼွၵ်ႈဝဵင်းသေ ပိၵ်ႉလွမ်ႉဝဵင်း လႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ မႆႈၸႂ် ၵူဝ်သွင်ၽၢႆႇ ပဵၼ်ပၢင်တိုၵ်းၵၼ်ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 12 မိူဝ်ႈၼႂ်းဝၼ်းထီႉ 12 3 လိူၼ် ပီ 2026 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ် လီမႆႈၸႂ် ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တႄႉတႄႉဝႃႈ။ ဢၼ်ၼႆႉၵေႃႈ တေဢဝ်ၶၢဝ်းယၢမ်းဢၼ်ပွတ်းပွတ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၶႃႈၼႆၼႆၶႃႈၼေႃႈ။ ဝၼ်းတၢင်းၼႃႈ တေဢဝ်ၶၢဝ်းယၢမ်း ဢၼ်တၼ်းၼၼ်ႉသေ တေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။